မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆး။ ဝၼ်းၼႆႉ ဝၼ်းထီႉ 4 လိူၼ်ထီႉ 11 2019 ၶႃႈ။ ၵမ်းၼႆႉ ၶၢဝ်းယၢမ်း 9 မူင်းပၢႆၼႆႉၼႃႇ ၸိုင်ႈထႆး မႃးႁူပ်ႉမႃးၺႃးၵၼ် ၼႂ်းတၢင်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ် ပုၵ်းတႆးတိုၼ်ႇၼႆႉၼေႃႈ ၵေႃႈ ဢွၼ်ပီႈၼွင်ႉတႆးႁဝ်းၶႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ် ထႅင်ႈဝၼ်းၼိုင်ႈၼႆႉၼေႃႈ။ ၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈယွၼ်း ပုၵ်းပီႈၼွင်ႉ ၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ တီႈယူႇၼႂ်းမိူင်းၸိုင်ႈတႆးၵေႃႈလီ ယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ ႁႂ်ႈဢွၼ်ၵၼ် တူင်ႉတူဝ်တူင်ႉတိုၼ်ႇၼႆႉၼေႃႈ လုၵ်ႉၶိုၼ်ႈမႃး ႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈယဝ်ႉၼႆႉၼေႃႈ။ ႁဝ်းၶႃႈ ယႃႇပေပႂ်ႉၶၢဝ်းယၢမ်း ၵွပ်ႈဝႃႈ ၶၢဝ်းယၢမ်းၼၼ်ႉၼႆႉ ဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ ပႂ်ႉၶိင်ႇပႂ်ႉယၢမ်း တႄႉတေဢမ်ႇပဵၼ်ၵၢၼ်ယဝ်ႉၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈမႃး ႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ၵႂႃႇလႆႈယဝ်ႉၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ ႁဝ်းၶႃႈမႃး ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇမိူဝ်ႈၼႆႉၼႆႉၼေႃႈ။ ၶၢဝ်ႇသိုၵ်းဢူၺ်းလီပွတ်းႁွင်ႇ ဢမ်ႇပွင်ႇၸႂ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၼေႃႈ။ ႁဵတ်းသင်လႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢမ်ႇပွင်ႇၸႂ်ၵၼ်ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 4 လိူၼ်ထီႉ 10 2019 ၶႃႈ။ သိုၵ်းဝႃႉ UWSA ၼႆႉၼေႃႈ သူင်ႇသိုၵ်းၶဝ်ႈၼႂ်းၼႃႈလိၼ် သိုၵ်းမိူင်းလႃး NDAA ESS လႄႈ ၺႃးသိုၵ်းမိူင်းလႃး လွမ်ႉဝႆႉၼႆႉၼေႃႈ။ သိုၵ်းဝႃႉ UWSA ဢဝ်ႁႅင်းသိုၵ်းတင်းၼမ် ၵႃး 10 လမ်းပၢႆ သူင်ႇၽိုတ်ႉၶဝ်ႈၸိမ် တီႈတၢင်းႁၢင်မိူင်း မိူင်းယၢင်း ဢၼ်ပဵၼ်ၼႂ်းၼႃႈလိၼ် တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၸိူဝ်ႉၸၢတ်ႈမိူင်းတႆး ပွၵ်ႈဢွၵ်ႇ NDAA ESS ၼႆႉၼေႃႈ တူင်ႉၼိုင်ၵုမ်းၵမ်ဝႆႉၼၼ်ႉသေ သွင်ၽၢႆႇမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ႁၢဝ်ႈႁႅင်းဝႆႉယူႇၼႆယဝ်ႉၼႆႉၼေႃႈ။ ပိူင်ပဵၼ်မၼ်းၼႃႇ မိူဝ်ႈဝႃး ဝၼ်းထီႉ 3 လိူၼ်ထီႉ 11 2019 ၶႃႈ။ သိုၵ်းဝႃႉ UWSA တပ်ႉၸုမ်း 468 လႄႈ လၢႆလၢႆတပ်ႉၵွင် ၶီႇၵႃး 10 လေႃႉ တႃႇ 10 လမ်းပၢႆ မုင်ႈၼႃႈၶဝ်ႈၵႂႃႇ ၼႂ်းၼႃႈတီႈၵုမ်းၵမ် တပ်ႉၸုမ်း 369 တပ်ႉသိုၵ်းမိူင်းလႃး NDAA ESS ၼႆႉၼေႃႈ ပိူဝ်ႈတႃႇၵုမ်းၵမ်ပႅတ်ႈၼႃႈတီႈ တူင်ႉၼိုင်ၼႆႉသေ ၺႃးတပ်ႉသိုၵ်းမိူင်းလႃး ပႅတ်ႉလွမ်ႉဝႆႉ တၢင်းပႃႇႁူၵ်းၼႆႉၼေႃႈ တၢင်းႁၢင်မိူင်း ၸိူဝ်းၼႆႉဝႆႉၼႆယဝ်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ သိုၵ်းဝႃႉ UWSA ၶဝ်ၶႃႈလႆႈၼႂ်းၼႃႈတီႈၵုမ်းၵမ် တပ်ႉၸုမ်း 369 NDAA ESS ၼၼ်ႉၼႃႇ ပဵၼ်တီႈယၢင်လဝ်ႈၼႆႉၼေႃႈ မၢၵ်ႇၵႃ ၼွင်ၶမ်း ဝဵင်းလူင်ၼႆႉၼေႃႈ ဝၢၼ်ႈၼမ်ႉ ႁွင်ႈပဵင်းၼႆႉၼေႃႈ ဝၢၼ်ႈၶဵင် ႁၢင်မိူင်းယၢင်း ၸိူဝ်းၼႆႉ မိူဝ်ႈလဵဝ်ၵေႃႈ ၸွမ်းၶႅပ်းလႅၼ်လိၼ်မိူင်းလႃး လႄႈ သိုၵ်းဝႃႉၼၼ်ႉၼႃႇ သွင်ၽၢႆႇမီးလွင်ႈၶဵင်ႈၶႅင်ၵၢၼ်သိုၵ်းသေ ပၵ်းသဝ်းယူႇဝႆႉ ၸွမ်းၼႃႈလိၼ်ၽႂ်မၼ်းယူႇၼႆယဝ်ႉၼႆၼေႃႈ။ ၼွၵ်ႈလိူဝ်သေၼၼ်ႉၼႃႇ လႅင်ႈၶၢဝ်ႇၼႂ်းပိုၼ်ႉတီႈ ပွင်ႇမႃးဝႃႈ တင်းသွင်ၽၢႆႇ ၽူႈယႂ်ႇၵူၼ်းလူင်သိုၵ်းဝႃႉ UWSA တႄႉဝႃႈ ၵဵဝ်ႇလူၺ်ႈလွင်ႈၼႆႉ ဢမ်ႇလႆႈႁူႉၸွမ်းသင်ဝႃႈၼႆ။ တၢင်းၽၢႆႇသိုၵ်းမိူင်းလႃးၵေႃႈဝႃႈ ၵႃး 10 လေႃႉ ပဵၼ် 10 လမ်းပၢႆလႄႈ ဢဝ်သိုၵ်းမႃးတူင်ႉၼိုင် ၼႂ်းၼႃႈလိၼ်ၵၼ်ၼႆႉ ဢမ်ႇႁူႉလႆႈၸိူင်ႉႁိုဝ်ၼႆယူႇၼႃႇၼေႃႈ။ မိူဝ်ႈလဵဝ် တၢင်းၽၢႆႇ ၽူႈယႂ်ႇၵူၼ်းလူင်မိူင်းလႃး လႄႈ သိုၵ်းဝႃႉ UWSA တိုၵ်ႉဢုပ်ႇဢူဝ်း ၵႄႈၶႆပၼ်ႁႃၵၼ်ယူႇၼႆယဝ်ႉၼႆၼေႃႈ။ မိူဝ်ႈဝၼ်းထီႉ 28 လိူၼ်ထီႉ 9 2016 ၼၼ်ႉၵေႃႈ သိုၵ်းဝႃႉ UWSA ႁႅင်းသိုၵ်းတင်းၼမ် လႄႈ ၵႃးၵၢပ်ႇလဵၵ်း မွၵ်ႈႁႃႈလမ်းသေ ၶဝ်ႈၵႂႃႇတီႉၺွပ်း ဢဝ်တူဝ်ၵေႃႉသိုၵ်း တပ်ႉသိုၵ်းမိူင်းလႃး NDAA ESS ၼႆႉၼေႃႈ တႃႇ 150 ပၢႆ ဢၼ်တူၵ်းပုၼ်ႈၽွၼ်းၼႃႇ ဢဝ်ႁူမ်ႇလူမ်ႈလွႆသၢမ်သုမ်ႇ လႄႈ ၵဵဝ်ႇသၢႆး ဢိၵ်ႇတင်းတီႈလၢၼ်ႇပၢင်မၢၵ်ႇၾႆး ၸိူဝ်းၼႆႉၼႆယဝ်ႉ။ ၼႂ်းပီ 2009 ၼၼ်ႉၼႃႇ သိုၵ်းဝႃႉ ဢဝ်ႁႅင်းသိုၵ်းၵႂႃႇပၵ်းတပ်ႉဝႆႉတီႈၼမ်ႉလၼ်း ဢၼ်ပဵၼ်ၼႃႈလိၼ် ၽွင်းငမ်းတပ်ႉသိုၵ်းမိူင်းလႃးသေ ထိုင်မႃးဝၼ်းထီႉ 8 2017 တိုၵ်ႉလႆႈႁၼ်ၼႃႇ သိုၵ်းဝႃႉ ပၵ်းတပ်ႉယူႇသဝ်းဝႆႉၼႆယဝ်ႉၼႆၼေႃႈ။ ၸုမ်း UWSP NDAA AA SSPP ၼေႃႈ TNLA KIO ႁူမ်ႈၸဵတ်းၸုမ်းၼႆႉ ပဵၼ်လုၵ်ႈၸုမ်း ၶွမ်ႇပၼီႇ ဢုပ်ႇဢူဝ်း ငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်ၸုမ်းဝႃႉဢွၼ်ႁူဝ်ဝႆႉၼၼ်ႉယူႇယဝ်ႉၼႆ။ ဢၼ်ၼႆႉၵေႃႈ ပဵၼ်လုၵ်ႈၸုမ်းဢူၺ်းလီပွတ်းႁွင်ႇမိူၼ်ၵၼ်ၼႃႇ ၵူၺ်းၵႃႈ ဢမ်ႇပွင်ႇၸႂ်ၵၼ် ဢမ်ႇၶဝ်ႈၸႂ်ၵၼ်ၼႃႇၼေႃႈ။ သေလႄႈ ၶဝ်ႈမႃး မိူဝ်ႈဝႃးၼႆႉၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း သိုၵ်းဝႃႉ ဢဵၼ်ႁႅင်းသိုၵ်းတင်းၼမ်ၼႆႉၼေႃႈ ၵေႃႈ ၶီႇၵႃး 10 လေႃႉၼႆႉၼေႃႈ မွၵ်ႈ 10 လမ်းပၢႆသေလႄႈ ၶဝ်ႈမႃးၼႂ်းၼႃႈတီႈ NDAA မိူင်းလႃးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၶႃႈၸၢႆးယွတ်ႈၼုမ်ႇ ဝူၼ်ႉဝႃႈၼႆႉၼေႃႈ တၢင်း ၶဵတ်ႇပူၵ်းၶွင်ၽိသဵတ်ႇမိူင်းလႃးၼႆႉၵေႃႈ တေႁၢင်ႈႁႅၼ်းတူဝ် ဝႆႉတူဝ်တၼ်းသေၼႆႉၼေႃႈ ဢမ်ႇၶႂ်ႈမၼ်းပဵၼ်မႃးထႅင်ႈ သိုၵ်းဝႃႉမႃးၺွပ်းသိုၵ်းမိူင်းလႃး ပွၵ်ႈၵမ်းသွင်ၼႆလႄႈ ပွၵ်ႈၵမ်းၼႆႉတႄႉ ဢမ်ႇပၼ်သိုၵ်းဝႃႉၶဝ်မႃးၺွပ်းၼႆႉၼေႃႈ။ သိုၵ်းမိူင်းလႃးၵေႃႈ ၶိုၼ်းႁၢင်ႈႁႅၼ်းသိုၵ်း ဝႅတ်ႉလွမ်ႉဝႆႉ သိုၵ်းဝႃႉသေၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သိုၵ်းမိူင်းလႃးၵေႃႈ လႆႈဝႃႈ ႁူႉတၼ်းသိုၵ်းဝႃႉဝႆႉယဝ်ႉၼႆႉၼေႃႈ။ ၵွပ်ႈၼႆလႄႈၼႆႉ သင်ဝႃႈ ပၼ်သိုၵ်းဝႃႉၶဝ်မႃးတီႉၺွပ်းထႅင်ႈၼႆၵေႃႈ မိူင်းလႃးၼႆႉၵေႃႈ တေ ဢမ်ႇပေႃးၶႂ်ႈၶႅမ်ႉၼႆႉၼေႃႈ။ မီးပွၵ်ႈၵမ်းၼိုင်ႈယဝ်ႉ မီးပွၵ်ႈၵမ်းသွင်ၼႆႉ ၵွပ်ႈၼၼ်လႄႈ လူဝ်ႇလႆႈႁဵၼ်းႁူႉၼႆႉ လွၵ်းလၢႆးပၢႆးတိုၵ်းၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆႉၼေႃႈ မိူင်းလႃး ဢၼ်ဝႃႈၼၼ်ႉၼႆႉ မၼ်းပဵၼ်ဝႆႉ ၶဵတ်ႇပူၵ်းၶွင်ၽိသဵတ်ႇၼႆႉၼေႃႈ။ ပိူဝ်ႈၵႂၢမ်းတႆးႁဝ်းၵေႃႈ ပဵၼ် ပိုၼ်ႉတီႈၽွင်းငမ်းတူဝ်ၵဝ်ႇၼႆႉၼေႃႈ တီႈဢၼ် တပ်ႉသိုၵ်းမိူင်းလႃး NDAA ၼႆႉၼေႃႈ ဢၼ်ပဵၼ် ၸဝ်ႈၸၢႆးလိုၼ်းၼႆႉၼေႃႈ ၸဝ်ႈၸၢႆးလိုၼ်းၼေႃႈၶႃႈ ပဵၼ်ၽူႈဢွၼ်ႁူဝ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မိူင်းလႃးၼႆႉ လႆႈဝႃႈမၼ်းၶိုၵ်ႉၶႅမ်ႉတႄႉတႄႉႁႃႉ ပီႈၼွင်ႉၽူႈပၼ်ႁႅင်း။ မိူၼ်ၼင်ႇမိူင်းသဝၼ်ၼႆႉၼေႃႈ မီးၵူႈၸိူဝ်ႉၵူႈမဵဝ်း ၶႅမ်ႉလႅပ်ႈတႄႉတႄႉၼႆႉၼေႃႈ။ မိူင်းလႃးၵေႃႈဝႃႈ ဢမ်ႇမီးၽႂ်မႃးယႃႉမႃးၵဝ်း ဢမ်ႇမီးၽႂ်မႃးသုၵ်ႉယုင်ႈ ၵူၼ်းၵဝ်းၼႂ်းၼႃႈလိၼ် ၽွင်းငမ်းတူဝ်ၵဝ်ႇမိူင်းလႃး။ ၵွပ်ႈၼၼ်လႄႈၼႆႉ ၽႂ်ၽႂ်ၵေႃႈၶႂ်ႈလႆႈၶႃႈ ပီႈၼွင်ႉၽူႈပၼ်ႁႅင်း။ သိုၵ်းဝႃႉၵေႃႈ တေၶႂ်ႈလႆႈ၊ သိုၵ်းမၢၼ်ႈၵေႃႈ တေၶႂ်ႈလႆႈမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ် ပိုၼ်ႉတီႈဢၼ်ၶႅမ်ႉလႅပ်ႈၼႆႉၼေႃႈ။ ၵွပ်ႈဝႃႈ မီးၵူႈၸိူဝ်ႉၵူႈမဵဝ်း ယဝ်ႉၵေႃႈ ယူႇဝႆႉၸမ်လႅၼ်လိၼ် မိူင်းမၢၼ်ႈလႄႈ မိူင်းၶႄႇၼႆႉၼေႃႈ။ ဢမ်ႇဝႃႈၵၢၼ်ၵႃႉၶၢႆ ၵၢၼ်ပၢႆးမၢၵ်ႈမီးၼႆႉၵေႃႈ တဵမ်ထူၼ်ႈၼႆႉၼေႃႈ။ မီးၵူႈၸိူဝ်ႉၵူႈလွင်ႈ မီးၵူႈၸိူဝ်ႉၵူႈမဵဝ်း။ ၵွပ်ႈၼၼ်လႄႈၼႆႉ မိူင်းလႃးၼႆႉ ပဵၼ်တီႈၼႃႈသူၼ်ၸႂ်တႄႉတႄႉၼႆႉၼေႃႈ။ ၸုမ်း NDAA မိူင်းလႃးၼႆႉၼေႃႈ ၵေႃႈပဵၼ်ဝႆႉလုၵ်ႈၸုမ်း ဢူၺ်းလီပွတ်းႁွင်ႇၼႆႉၼေႃႈ တီႈဢၼ်သိုၵ်းဝႃႉဢွၼ်ႁူဝ်ဝႆႉၼႆႉၼေႃႈ ၵေႃႈမီးဝႆႉယူႇတင်းမူတ်း ၸဵတ်းၸုမ်းၼႆႉၼေႃႈ။ ၵေႃႈ သိုၵ်းဝႃႉ UWSA ၼႆႉၼေႃႈ NDAA မိူင်းလႃး သိုၵ်းရၶႅင်ႇ AA SSPP ၼႆႉၼေႃႈ ပႃႇတီႇမႂ်ႇသုင်ၸိုင်ႈတႆး ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ သိုၵ်းလွႆတဢၢင်း TNLA သိုၵ်းၶၢင် KIO ၼႆႉၼေႃႈ KIO KIA ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉလုၵ်ႈၸုမ်း ဢူၺ်းလီပွတ်းႁွင်ႇၼႆႉၼေႃႈ ၸဵတ်းၸုမ်းၼႆႉၼေႃႈ တီႈဢၼ်ၶွတ်ႇၽွတ်ႈ ၶွမ်ႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ၼႆႉၼေႃႈ ဢၼ်ၸုမ်းသိုၵ်းဝႃႉဢွၼ်ႁူဝ်ဝႆႉၼႆႉၼေႃႈ ယူႇၸုမ်းလဵဝ်ၵၼ်ၼႆႉၼေႃႈ ၵူၺ်းၵႃႈ ၵေႃႈဢမ်ႇဝႆႉၸႂ်လႆႈၼႆႉၼေႃႈ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇလၢတ်ႈဝႆႉၼႆႉၼေႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆႉၼေႃႈ ၵွပ်ႈၼၼ်လႄႈ ဢမ်ႇဝႃႈယူႇၸုမ်းလဵဝ်ၵၼ် မူႇလဵဝ်ၵၼ်ၼႆႉၵေႃႈ ဢမ်ႇဝႆႉၸႂ်လႆႈၼႆႉၼေႃႈ ၵွပ်ႈၼၼ်လႄႈ ဝႆႉၸႂ်ဢမ်ႇလႆႈၼႆႉၼေႃႈ လူဝ်ႇလႆႈဝႆႉ ယူႇယၢင်ႇမီးသတိဝီႇရိယၼႆႉၼေႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆႉၼေႃႈ မိူၼ်ၼင်ႇဝႃႈ ယူႇၸုမ်းလဵဝ် လုၵ်ႉၸုမ်းဢူၺ်းလီပွတ်းႁွင်ႇမိူၼ်ၵၼ်ၼႆႉၼေႃႈ ၵေႃႈဢမ်ႇဝႆႉၸႂ်လႆႈၼႆႉၼေႃႈ ယင်းၶဝ်ႈမႃးသုၵ်ႉယုင်ႈဢွၼ်ၵဝ်း ၼႂ်းၼႃႈလိၼ် ၸုမ်းဢူၺ်းလီပွတ်းႁွင်ႇမိူၼ်ၵၼ်ၼႆႉၼေႃႈ ၵွပ်ႈၼၼ်လႄႈ သင်ဝႃႈႁဝ်းၶႃႈဝႆႉၸႂ်ပိူၼ်ႈၼၼ်ႉၼႆ ႁဝ်းၶႃႈတေမီးတၢင်းယုပ်ႈယွမ်း ယဝ်ႉၵေႃႈ တေတူၵ်းသုမ်းပိူၼ်ႈၵႂႃႇၼႆႉၼေႃႈ မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းၼႂ်းမိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်းၼႆႉၼေႃႈ လႆႈတူၵ်းသုမ်းၺၢၼ်ႇၼႆႉၼေႃႈ ၸၢဝ်းၶိူဝ်းမၢၼ်ႈၶဝ်ၵႂႃႇၼႆႉၼေႃႈ မိူဝ်ႈလိၵ်ႈၶုမ်မၢႆပၢင်လူင်ၼႆႉၼေႃႈ သၼ်ယႃးလိၵ်ႈၶုမ်မၢႆပၢင်လူင်ၼၼ်ႉၼႆႉၼေႃႈ ၵွပ်ႈဝႃႈႁဝ်းၶႃႈ ယုမ်ႇပိူၼ်ႈငၢႆႈၼႆႉၼေႃႈ ယုမ်ႇပိူၼ်ႈငၢႆႈ ယုမ်ႇယမ်ပိူၼ်ႈ ယုမ်ႇၸႂ်ပိူၼ်ႈငၢႆႈၼႆႉၼေႃႈ ၵွပ်ႈၼၼ်လႄႈၼႆႉ ႁဝ်းၶႃႈလႆႈတူၵ်းသုမ်း တူၵ်းလွၵ်းပိူၼ်ႈၵႂႃႇၼႆႉၼေႃႈ မိူၼ်ၼင်ႇၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၵၢပ်ႈပၢၼ် NCA ၼႆႉၼေႃႈ ၵွပ်ႈၼၼ်လႄႈၼႆႉ ၵၢပ်ႈပၢၼ် NCA ၼႆႉၵေႃႈ ၶႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ယႃႇဝႆႉၸႂ် ယႃႇဝႆႉၸႂ်တႄႉတႄႉဝႃႈဝႃႈၼႆႉၼေႃႈ ဝႃႈႁဝ်းၶႃႈတေလႆႈမႃးမိူင်းႁူမ်ႈတုမ် တီႈဢၼ်ၵတ်းယဵၼ်ၼႆႉၼေႃႈ ၶႃႈဝူၼ်ႉဝႃႈ တေယၢပ်ႇယူႇမိူၼ်ၵၼ်ၼႆႉၼေႃႈ ပေႃးၶႃႈမႃးလႄႇပဵၼ်တူၺ်း ၵေႃႈဢမ်ႇပေႃးၶႂ်ႈပိူင်ႈၵၼ်ၼႆႉၼေႃႈ တင်းသၼ်ယႃးလိၵ်ႈၶုမ်မၢႆပၢင်လူင်ၼႆႉၼေႃႈ ထိုင်မႃးၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း 72 ပီ 73 ပီၼႆႉ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈတူၵ်းယူႇတႂ်ႈဢႃႇၼႃႇ ဢေႃးၸႃႇသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ မႃး ပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ ၶၢဝ်းတၢင်း 70 ပီပၢႆယဝ်ႉၼႆႉၼေႃႈ ထိုင်မႃးၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ပၢၼ် NCA ၼႆႉၼေႃႈ ဢၼ်ၼႆႉၵေႃႈ တေလႆႈမႃးမိူင်းႁူမ်ႈတုမ် မိူင်းႁူမ်ႈတုမ်တီႈဢၼ်ၵတ်းယဵၼ်ၼႆႉၼေႃႈ မိူင်းၾႅတ်ႇတရႄႇ ၸႅတ်ႈၸၢင်ႇယူႇႁႃႉ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇႁူႉလႆႈ ဢမ်ႇပႆႇလၢမ်းၶၢတ်ႈလႆႈၼႆႉၼေႃႈ ၵွပ်ႈၼၼ်လႄႈ ပႂ်ႉတူၺ်းၵႂႃႇထႅင်ႈၼႆႉၼေႃႈ ဝႃႈ တေပဵၼ်မႃးၸိူင်ႉႁိုဝ်ၼႆႉၼေႃႈ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၵေႃႈ ၵမ်းလိုၼ်းသုတ်းၼႆႉၵေႃႈ ဢဝ်ၵုင်ႇဢဝ်မုၼ်ၼႆႉၼေႃႈ ယိၼ်းၸူမ်းပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း တီႈၼႂ်းမိူင်းသၼ်လွႆၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ တီႈၶဝ်ႈမႃးၵူတ်းတိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယူႇတႄႉတႄႉၼႆႉၼေႃႈ ဢဝ်ၵုင်ႇမုၼ်ယူႇၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၶုၼ်တႄႉတႄႉၼႆႉၼေႃႈ ၵေႃႈ ၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇ တေပေႃးဝႆႉၵႃႈၼႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ ဢေႃႈၶႃႈ မႂ်ႇသုင်ၶႃႈ။